ရႃႇ မူႇၸႃႇမႃႇ တီႈဢၼ်ပူႇၸေႃႇ တိူဝ်ႉဢူႈသႃႇ တိူဝ်ႉၼႃႈ သင်ဝႃႈလႆႈပူႇၸေႃႇ ဢူႈသႃႇၼႆၸိုင် ပဵၼ်မင်ႇၵလႃႇ ပိူင်ၼိုင်ႈ ဝႃႈၸိူင်ႉၼင်ႇၼႆယဝ်ႉလႄႈ မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းဢွၵ်ႇဝႃႇဢွၵ်ႇသႃ ဝႃႈၸိူင်ႉၼင်ႇၼႆသေယဝ်ႉလႄႈ ၸင်ႇတၵ်းမီးမႃး တၵႃႇၶဝ် လုၵ်ႉတီႈၵႆပႆတီႈယၢဝ်း သူႇတဝ်ႈၶဝ် ထိုင်မႃးတီႈဝတ်ႉတီႈဝႃး တီႈၵၢၼ်တီႈၸွမ်း လႄႈ ဢဝ်ဝတ်ႉထုငိုၼ်းတွင်း ၶိုၼ်ႈလူႇၶူဝ်းတၢင်း ၶိုၼ်ႈၸႂ်ႉၶူဝ်းသွႆ ၼဝၵမ်ႇမ သပ်ႉပတႃႇၼ သပ်ႉပတႃႇၼင်ႇ တင်းမူတ်းတင်းသဵင်ႈ ၸိူဝ်းၼႆႉ ဢဝ်မႃးၵမ်ႉထႅမ်လူႇတၢၼ်း ၼႂ်းသႃႇသၼႃႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈသေယဝ်ႉၵေႃႈ လႄႈ ဢဝ်မိုဝ်းသိပ်းၼိဝ်ႉ တၢင်ႇၶဝ်ႈတေႃႇႁႃႈၼိဝ်ႉ တၢင်ႇလွၵ်ႇမူဝ်လႄႈ ဢဝ်တူဝ်မႃးၵူမ်ႈၵွမ်းၼွမ်း တေႃႇတၼ်းတီႈ ၽြႃးတြႃး သင်ႇၶႃႇယတၼႃႇ ၵႅဝ်ႈမႅတ်ႈတင်းသၢမ်ၼႆႉ ၼႆႉ ဢၵျူဝ်းၼိသင်ႇသ ၽြႃးၽွၼ်းလီမၼ်း သမ်ႉမႃးယွၼ်းဢဝ် တၵႃႇၶိင်းၼၢင်းယိင်းၸၢႆး ၽူႈၵူၼ်းၼႆႉၶဝ် ၵူႈၵေႃႉၵူၼ်း ဢဝ်သၢင်ႈၵၢင်ႇသေ ပႅတ်ႇသီႇပိူင် ၵရုၼ်ႇသၢမ်တၢၼ်ႇ ယၢမ်းသူႇႁႃႈၸႃႉ ဝိပတိတြႃးသေ ယႃႇပေႇသၼတြႃး ဢိင်တၢမ်ႇသေ ၽိမုၵ်ႉသဝႃႇ ၸႃႇမႃႇသ 32 ၼႃႇ ယေႃးၵႃႇ 96 တင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ ဝိၼႃႇၵႃႇ ၵၢင်ႇၵၢင်ႇ ႁိုင်တူဝ်ယၢၼ် သႅၼ်ၸူဝ်ႈမူင်းသေယဝ်ႉလႄႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပတိပၼ်ႇၼ ၽွၼ်းလီလူင် ႁႃႈပိူင်ႁႃႈပႃး ႁႂ်ႈလႆႈၽေးထႃႇပ တတ်ႉတ သီႇလ ပုတ်ႉထ သႃႇၵ ပိၺ်ႇၺႃႇ ႁိရိ ဢေႃးတပ္ပ ပုၵ်ႉၵူဝ်ႇ ၸဵတ်းပိူင်ၸဵတ်းပႃး တြႃး ပုၵ်ႉၵူဝ်ႇ ၼႆႉၵေႃႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ ႁႂ်ႈပေႃးမႃး ႁႂ်ႈမီးမႃး ၼိမႃႇရ မူႇၸႂ် တၵႃႇၶဝ် ၵူႈၵေႃႉၵူၼ်း ၵူႈၸဝ်ႈ ၼႂ်းဝၼ်းၶမ်ႈသေယဝ်ႉ ဢၼ်ထိုင်မႃး ဢၼ်တီႈမေႃးၸႃႉ ၽေႃးဝႃႉၸႃႉ သုတ်ႉတႃႉ ၸိူဝ်းမၼုတ်ႉ မိူဝ်းၼၼ်ႉၼၼ်ႉ ႁႂ်ႈလႆႈဢွၼ်ၵၼ် ၸူဝ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး